မႄႈလဵင်ႉၼူမ်းလုၵ်ႈဢွၼ်ႇ လႄႈ တၢင်းပဵၼ်ၶူဝ်ႇဝိတ်ႉ-19။ ၽွင်းတၢင်းပဵၼ်ၶူဝ်ႇဝိတ်ႉၽႄႈလၢမ်းၼႆႉ ၼၢင်းယိင်းဢၼ်လဵင်ႉၼူမ်းလုၵ်ႈယူႇၼၼ်ႉ သင်တိတ်းၸပ်းတၢင်းပဵၼ်ၶူဝ်ႇဝိတ်ႉမႃးၼႆ သိုပ်ႇလဵင်ႉၼူမ်းလုၵ်ႈလႆႈယူႇ။ ၵူၺ်းတေလႆႈႁဵတ်းၸွမ်းၶေႃႈၼႄႉၼမ်း ဢၼ်ၾၢႆႇမေႃယႃၶဝ်လၢတ်ႈဝႆႉ မိူၼ်ၼင်ႇ သင်ၵူၼ်းၼႂ်းႁိူၼ်းတိတ်းၸပ်းတၢင်းပဵၼ်ဝႆႉၼႆ တေလႆႈႁဵတ်းလွင်ႈမူတ်းသႂ် တီႈယူႇသၢင်ႈၵိၼ်သဝ်း၊ ၽႃႈႁူမ်ႇၶူဝ်းၼွၼ်း လႄႈ ၶူဝ်းၼုင်ႈတၢင်းဝႂ် ဢိၵ်ႇတင်းၶိူင်ႈၸႂ်ႉသွႆၸိူဝ်းၼႆႉ။ မိူဝ်ႈပႆႇလဵင်ႉၼူမ်းလုၵ်ႈ လႄႈ ဝၢႆးသေလဵင်ႉၼူမ်းလုၵ်ႈယဝ်ႉၼၼ်ႉ တေလႆႈဢဝ်ၵွၼ်ႈသီ ဢမ်ႇၼၼ် ၸႄႇလ်ဢႅလ်ႇၵေႃႇႁေႃး လၢင်ႉမိုဝ်းၸွမ်းၵမ်းလဵဝ်။ မိူဝ်ႈၽွင်းလဵင်ႉၼူမ်းလုၵ်ႈဢွၼ်ႇၵေႃႈလီ ၽွင်းယိပ်းၵမ်လုၵ်ႈဢွၼ်ႇၵေႃႈလီ တေလႆႈသႂ်ႇၽႃႈတူမ်းသူပ်းယူႇတႃႇသေႇ။ တေဢမ်ႇလႆႈသႂ်ႇပၼ်ၽႃႈတူမ်းသူပ်းလုၵ်ႈဢွၼ်ႇလႃးလႃး။ တေဢမ်ႇလႆႈၶီႈၸၢမ်သႂ်ႇ ဢႆသႂ်ႇလုၵ်ႈဢွၼ်ႇလႃးလႃး။ သင်ပဵၼ်တၢင်းပဵၼ်ႁၢဝ်ႈႁႅင်းသေ ဢမ်ႇယူႇၸမ်လုၵ်ႈဢွၼ်ႇလႆႈၼၼ်ႉၸိုင် မိပ်ႇၼမ်ႉၼူမ်းမႄႈသႂ်ႇၶူတ်ႇ ဢမ်ႇၼၼ် သႂ်ႇတဝ်ႈၼမ်ႉၼူမ်းသေ ႁႂ်ႈၵူၼ်းၵေႃႉဢၼ်တေၸၢင်ႈလုမ်းလႃးလုၵ်ႈဢွၼ်ႇလႆႈၼၼ်ႉ ဢဝ်ၵႂႃႇလဵင်ႉပၼ်။ သင်ဢမ်ႇၶႂ်ႈဢဝ်ၼူမ်းၸဝ်ႈၵဝ်ႇၼႆၸိုင် ယွၼ်းတၢင်းၸွႆႈထႅမ်တီႈတၢင်ႇၵေႃႉ ဢၼ်တေၸၢင်ႈလဵင်ႉပၼ်ၼူမ်းလုၵ်ႈၸဝ်ႈၵဝ်ႇလႆႈၼၼ်ႉ မႃးလဵင်ႉပၼ်ၵေႃႈလႆႈ၊ ဢမ်ႇၼၼ် လဵင်ႉပၼ်ၼူမ်းၽွင်လေႃးၼမ်ႉဢုၼ်ႇၵေႃႈလႆႈ။ သင်လုၵ်ႈဢွၼ်ႇဢႃႇယု 4 ထိုင် 5 လိူၼ်ၶိုၼ်ႈၼိူဝ်ၼႆ လဵင်ႉပၼ်ၼူမ်းၽွင် ၼူမ်းသူင်း ဢွၼ်တၢင်းၵွၼ်ႇ။ သင်ၵေႃႉပဵၼ်မႄႈႁၢႆၶႅၼ်းလီယဝ်ႉ ၸင်ႇမႃးလဵင်ႉၼူမ်းလုၵ်ႈဢွၼ်ႇၶိုၼ်းၵေႃႈလႆႈ။ ပဵၼ်မႄႈလဵင်ႉၼူမ်းလုၵ်ႈဢွၼ်ႇၵေႃႈလီ ပဵၼ်ၼၢင်းယိင်းဢၼ်ၸပ်းတွင်ႉဝႆႉၵေႃႈလီ ဝၢႆးသေသမ်ႉယႃႈယႃႁႄႉၵင်ႈပွၵ်ႈထူၼ်ႈၼိုင်ႈသေ ၸပ်းတွင်ႉမႃးၼၼ်ႉၵေႃႈလီ ၼႂ်းသၢမ်ၸုမ်းၼႆႉ သမ်ႉယႃႈယႃႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉလႆႈယူႇ။ ၵူၺ်းၵႃႈ တေလႆႈပဵၼ်ယႃႈယႃဢၼ်မီးၸိုဝ်ႈဝႃႈ mRNA ၶူဝ်ႇဝိတ်ႉဝၵ်ႉသိၼ်း။ mRNA ဢၼ်ဝႃႈၼၼ်ႉ ပဵၼ်ယႃႈယႃႁႄႉၵင်ႈဢၼ်မီးၸိုဝ်ႈဝႃႈ မေႃးတိူဝ်းၼႃႇ လႄႈ ၾၢႆႇသိူဝ်ႇ။ ယႃႈယႃႁႄႉၵင်ႈတၢင်ႇမဵဝ်းတႄႉၵေႃႈ ပႆႇမီးၶေႃႈမုၼ်းတဵမ်ထူၼ်ႈ တႃႇတေသမ်ႉယႃႈယႃႁႄႉၵင်ႈပၼ်ၼၢင်းယိင်းဢၼ်ၸပ်းတွင်ႉလႆႈ။ ယွၼ်ႉၼႆလႄႈ တေလႆႈပိုင်ႈပၢင်ႇမေႃယႃ ၵွၼ်ႇတေသမ်ႉယႃႈယႃႁႄႉၵင်ႈ။ ဝၢႆးသေသမ်ႉယႃႈယႃႁႄႉၵင်ႈယဝ်ႉၼၼ်ႉ သင်မီးၽၢင်ႁၢင်ႈတၢင်းပဵၼ်ၼၢဝ်ၼႆ ႁႂ်ႈၵိၼ်ပၼ်ယႃႈယႃ ၽႃႇရႃႇသီႇတႃႇမေႃး 6 ၸူဝ်ႈမူင်းတေႃႇ 1 မဵတ်ႉ မွၵ်ႈ 1 ထိုင် 3 ဝၼ်း။ သင်လူမ်းၼၢဝ်ဢမ်ႇလူတ်းယွမ်းလႄႈ မီးၽၢင်ႁၢင်ႈတၢင်းပဵၼ်ႁၢဝ်ႈႁႅင်းၼႆ တေလႆႈၵႂႃႇႁူင်းယႃၵမ်းလဵဝ်။ တႃႇမႄႈလဵင်ႉၼူမ်းလုၵ်ႈလႄႈ မႄႈပႃးတွင်ႉ တေမီးႁႅင်းၵမ်ႉၶၢမ်ႇတူဝ်ၵႅၼ်ႇၶႅင်ၼၼ်ႉ ထုၵ်ႇလီၵိၼ်ပၼ် ၶဝ်ႈၼမ်ႉတၢင်းၵိၼ် ဢၼ်မီးထၢတ်ႈဢႃႇႁႃႇရၵုမ်ႇထူၼ်ႈ မိူၼ်ၼင်ႇ ၼမ်ႉၼူမ်းဝူဝ်း၊ ၼမ်ႉၼူမ်းထူဝ်ႇလိူင်၊ ၼမ်ႉမၢၵ်ႇၸွၵ်း၊ ၶဝ်ႈမုၼ်းၽႅၼ်ႇ ဢမ်ႇၼၼ် ႁွင်ႉၶၼူမ်ပင်း ဢၼ်ဢဝ်ၶဝ်ႈၸုင်ႇႁဵတ်း၊ ၶဝ်ႈၵမ်ႇ ဢမ်ႇၼၼ် ႁွင်ႉၶဝ်ႈသႅင်၊ ၼိူဝ်ႉမူ ၼိူဝ်ႉၵႆႇ ဢၼ်ဢမ်ႇတိတ်းမၼ်း၊ ၼမ်ႉႁုင်ၼိူဝ်ႉလုပ်ႇ၊ ၼမ်ႉၽၵ်း၊ ၼမ်ႉၶဝ်ႈ၊ ပႃၶၢဝ်ဢွၼ်ႇ၊ ၶႆႇၵႆႇ၊ မွၼ်းၶႆႇၵႆႇ၊ ထူဝ်ႇ၊ တႅင်ႁွမ်၊ ႁူဝ်ၽၵ်းပိုၵ်ႉ၊ မၼ်း၊ မၢၵ်ႇဝေႃးၼတ်ႉ ဢၼ်ႁွင်ႉဝႃႈ မၢၵ်ႇတွႆႇ၊ မၢၵ်ႇထေႃးပၢတ်ႈ၊ ၽၵ်းၶၼႃႉ ဢမ်ႇၼၼ် ႁွင်ႉၽၵ်းၵၢတ်ႇၶဵဝ်ဝၢၼ်၊ ၼမ်ႉမၼ်းတႃပႃ ဢၼ်ႁွင်ႉဝႃႈ ဢူဝ်ႇမေႇၵႃႇ 3 လႄႈ ၼမ်ႉမၼ်းမၢၵ်ႇၵွၵ်ႇ ၸိူဝ်းၼႆႉ။ ၽိုၼ်ဢိင် www.emro.who.int လႄႈ www.cdc.gov ၶႃႈဢေႃႈ။